မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 28၊ 6 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ သင်ဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယၢမ်းလပ်းယၢမ်းထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ဝၢၼ်ႈမိူင်း ဢၼ်တီႈႁဝ်းၶႃႈယူႇ ၽႅၼ်ႇလိၼ် တီႈဢၼ်ႁဝ်းၶႃႈမီး ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၶႂ်ႈပွႆႇၽႃႇ၊ ဢမ်ႇၸႂ်ႈသင်ႇၶႃႇရႁၢၼ်း ၶႂ်ႈပွႆႇပႅတ်ႈ။ ၵူၺ်းၵႃႈ လွင်ႈတၢင်းဢၼ်တီႈ ဝၢၼ်ႈမိူင်းႁဝ်းၶႃႈ ဢမ်ႇၼိမ်သဝ်းၵေႃႈ ပိူင်ၼိုင်ႈ၊ ႁဝ်းမီးသိုၵ်းၵေႃႈ ဢမ်ႇပိုင်ႈဢိင်ၸႂ်ယႂ်ႇလႆႈၵေႃႈ ပိူင်ၼိုင်ႈ၊ ယဝ်ႉၵေႃႈ တပ်ႉသိုၵ်းႁဝ်း သမ်ႉပဵၼ်ၵူၼ်းႁဵတ်းဢွၵ်ႇ ယႃႈမဝ်းၵမ်ၵေႃႈ ပိူင်ၼိုင်ႈ။ ဢၼ်ၼႆႉၶႃႈၼႃႈ ပိူင်ပဵၼ်ၸိူဝ်းၼႆႉ ၵဝ်ၶႃႈ ပဵၼ်ၽၵ်းၵႃႈၵူၼ်းမိူင်းၵေႃႉၼိုင်ႈ ယွၼ်းမႃးထတ်းသၢင်ၼိူဝ်မုၵ်ႉၸုမ်း သိုၵ်းတႆးပွတ်းႁွင်ႇႁဝ်းၶႃႈ ဢၼ်ဝႃႈ ႁႄႉၵင်ႈပၼ်ၽေးၶဵၼ် ပေႃႈမႄႈပီႈၼွင်ႉၵူၼ်းမိူင်း၊ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ၽၢႆႇၶၢဝ်ႇသူၸဝ်ႈ ဢမ်ႇလႆႈထတ်းတူၺ်း ဢမ်ႇလႆႈၶဝ်ႈထိုင်တီႈ ယဝ်ႉ ဢၼ်ပၼ်ၶၢဝ်ႇမႃးၸိူဝ်းၼၼ်ႉ သူၸဝ်ႈဢဝ်ပုင်ႇၽၢင်ႁၢင်ႈ ဢၼ်ပေႃႉသေ သူင်ႇပၼ် ၽၢႆႇၶၢဝ်ႇသူၸဝ်ႈၶႃႈႁႃႉၼႆ ၶႃႈႁဝ်းၶႂ်ႈထၢမ်ၸိူင်ႉၼႆ။ ၵူၺ်းၵႃႈ လွင်ႈပိူင်ပဵၼ်တႄႉ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပိူၼ်ႈပေႉၵိၼ်တႆး၊ ပိူၼ်ႈၼဵၵ်းႁူဝ်တႆး၊ ပိူၼ်ႈယဵပ်ႇႁူဝ်တႆး၊ ပိူၼ်ႈဢဝ်ၶူဝ်းၶွင်တႆး၊ ပိူၼ်ႈသိမ်းဢဝ်တိုၵ်းႁႆႈလွၵ်းၼႃးတႆး။ ဢၼ်ဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းဝၢၼ်ႈႁႆး ဢၼ်ဝႃႈၼၼ်ႉ ႁဵတ်းသင် လႄႈ ဢမ်ႇႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈလႃႇ။ ႁဵတ်းသင် ဢမ်ႇႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၶၢမ်ႇတၢင်းတုၵ်ႉၶ ၶၢမ်ႇတၢင်းယၢပ်ႇၽိုတ်ႇ ၶၢမ်ႇဢွၼ်လုၵ်ႈဢွၼ်လၢင်း ၶၢမ်ႇပၢႆႈဢွၵ်ႇတီႈၼႂ်းႁိူၼ်း ဢၼ်ယၢမ်ႈယူႇမႃး ၵတ်းၵတ်းယဵၼ်ယဵၼ် မိူဝ်ႈဢၼ်ဢမ်ႇမီးၽေးၶဵၼ်ၼၼ်ႉ မိူဝ်ႈလဵဝ်ၼႆႉ ၽေးၶဵၼ်တဵမ်ၵႂႃႇမူတ်း မိူင်းတႆးပွတ်းႁွင်ႇႁဝ်းၶႃႈၼႆႉ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ၼႃႈ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ လွၵ်းလၢႆးဢၼ်ၼႆႉ မၼ်းႁဵတ်းႁႂ်ႈတႆးႁဝ်းၶႃႈ တူၵ်းတၢင်းတုၵ်ႉၶယၢပ်ႇၽိုတ်ႇ ၵိၼ်းၸႂ်မႃးတႃႇသေႇ။ တႄႇဢဝ်မိူဝ်ႈပီ 2015 တေႃႇထိုင်ပီ 2026 ၼႆႉ ၶၢဝ်းတၢင်းလၢႆပီမိူင်းယဝ်ႉ။ ႁဵတ်းသင်လႄႈ ၵူၼ်းမိူင်းတႆးပွတ်းႁွင်ႇ မိူဝ်ႈၼႃႈတီႈ RCSS တူၵ်းမိူင်းတႆးပွတ်းႁွင်ႇ ၵူၼ်းမိူင်းတႆးၼႆႉ ဢွၼ်ၵၼ်ၸူမ်း ဢွၼ်ၵၼ်သိူဝ်း ဢွၼ်ၵၼ်မီးတၢင်းမူၼ်ႈတၢင်းၵျေႃႇ ဢွၼ်ၵၼ်လႆႈပူၼ်ႉလွင်ႈတၢင်းတုၵ်ႉၶၵေႃႈဝႃႈလႆႈ ၼႂ်းပိူင်ပဵၼ်ဢၼ်ၼၼ်ႉ။ ၵမ်းၼႆႉ ၽိူဝ်ႇဝၢႆးသေ ၵိူတ်ႇပေႃႇပွၵ်ႈပဵၼ်မႃး ၼႂ်းတပ်ႉၸုမ်းဢူၺ်းလီပွတ်းႁွင်ႇ ၸဵတ်းၸုပ်ႈ ပဵၼ်လုၵ်ႈၸုမ်း FPNCC ဢၼ်ဝႃႉဢွၼ်ႁူဝ် ထူဝ်းၼႃႈပဵၼ်ႁူဝ်ပဝ်ႈ ၼႂ်းမုၵ်ႉၸုမ်းဢွၼ်ႁူဝ်ပွတ်းႁွင်ႇ ၸဵတ်းၸုမ်းၼၼ်ႉသေ ၽၢႆႇပဵၼ်တႆးႁဝ်းၶႃႈသမ်ႉ ဢၼ်ပဵၼ်ပႃႇတီႇမႂ်ႇသုင်ၸိုင်ႈတႆး ႁိုဝ် တပ်ႉသိုၵ်းဝၢၼ်ႈႁႆးၶဝ် ဢွၼ်ႁူဝ်ထူဝ်းၼႃႈ တႃႇတေၵူတ်ႇလၢင်ႉၽဵဝ်ႈမွႆႈ လႄႈ လမ်းတီႉၺွပ်းသိုၵ်းႁၢၼ် RCSS လႄႈ ဝႅတ်ႉလွမ်ႉသိုၵ်း RCSS ၼၼ်ႉ ဢွၼ်ႁူဝ်ထူဝ်းၼႃႈပိူၼ်ႈသေ ပၼ်ပိူၼ်ႈသႂ်ႇသိူဝ်ႈၶူဝ်းသိုၵ်းၶဝ်သေ လမ်းတိုၵ်းလမ်းယိုဝ်း RCSS လႄႈ လမ်းဝႅတ်ႉလွမ်ႉ RCSS မိူၼ်ၸိူင်ႉၼင်ႇ ၸဝ်ႈသၢမ်ၶွၵ်ႈၸႃႉၵႂႃႇၸိူဝ်းၼႆႉ မိူၼ်ၸိူင်ႉၵႂႃႇငွႆးတိုၵ်းငွႆးယိုဝ်းၵၼ်ၸိူဝ်းၼႆႉ ပေႃးႁဝ်းၶႃႈမႃးထတ်းတူၺ်း ငဝ်းလၢႆးငဝ်းၶၢမ်ႇပိုၼ်ႉပိူင်ပဵၼ်ဢၼ်ၼႆႉၶႃႈၼႃႈ။ ငဝ်းလၢႆးငဝ်းၶၢမ်ႇပိုၼ်ႉပိူင်ပဵၼ်ဢၼ်ၼႆႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်၊ ႁဝ်းၶႃႈတေလႆႈမီးပၵ်းပိူင်ၸိူင်ႉႁိုဝ်၊ ႁဝ်းၶႃႈၵူၼ်းမိူင်းတေလႆႈသၢၼ်ၶတ်းၸိူင်ႉႁိုဝ်၊ ယဝ်ႉၵူၼ်းမိူင်းတေလႆႈလၢတ်ႈၵႂၢမ်းဢွၵ်ႇမႃးသၢၼ်ၶတ်းသူၸဝ်ႈလႆႈၸိူင်ႉႁိုဝ်။ ၼႂ်းပၵ်းပိူင်တီႇမူဝ်ႇၶရေႇသီႇ ႁိုဝ် ပၵ်းပိူင်ၶွမ်ႇမိဝ်ႇၼိတ်ႉ ဢၼ်သူၸဝ်ႈၸႂ်ႉယူႇ ၼႂ်းၶၢဝ်းယၢမ်းဝၼ်းမိူဝ်ႈလဵဝ်ၼႆႉ ဢဝ်ပၵ်းပိူင်ဢၼ်လႂ်မႃးၸႂ်ႉတႄႉတႄႉ ၼႂ်းမူႇပိူင်တပ်ႉသိုၵ်း လႄႈ ၼႂ်းမူႇပိူင်ၸီးၵၢၼ်ၵူၼ်းမိူင်း။ ပေႃးဝႃႈၼၼ် ၵမ်းၵဝ်ၶႃႈတေမႃးပၼ်ထွမ်ႇတူၺ်း သဵင်ဢၼ်လီၶေႃးၶူမ် ပီႈၼွင်ႉတႆးပွတ်းႁွင်ႇႁဝ်းၶႃႈ ဢိတ်းၼိုင်ႈၼႆ သူၸဝ်ႈသမ်ႉတေဝႃႈ ပိူၼ်ႈသႂ်ႇႁၢႆႉပၢႆသီသူၸဝ်ႈ လႄႈ ပိူၼ်ႈၶႂ်ႈၶီႇၼဵၵ်းတဵၵ်းတဵင် လၢတ်ႈဝႃႈသူၸဝ်ႈၼၼ်ႉ လၢတ်ႈဝႃႈပိူၼ်ႈသႂ်ႇႁၢႆႉသူၸဝ်ႈၼႆၵေႃႈ တေပဵၼ်လႆႈၶႃႈ။ ၵူၺ်းၵႃႈ ဢၼ်ႁဝ်းၶႃႈၶိုၼ်းမႃးထတ်းတူၺ်းပိူင်ပဵၼ် ငဝ်းလၢႆးယူႇၼႂ်းဝၼ်းမိူဝ်ႈၼႆႉ ၼႂ်းပၵ်းပိူင် SSPP ဢမ်ႇမီးၸီးၵၢၼ်း ဢမ်ႇမီးပၵ်းပိူင် ဢမ်ႇမီးငဝ်ႈၶၢမ်ႇပိုၼ်ႉ ပေႃႇလသီႇဢမ်ႇမီး လွၵ်းလၢႆးႁဵတ်းတႃႇတေႁႄႉၵင်ႈၵူၼ်းမိူင်းဢမ်ႇမီး။ ၵမ်းၼႆႉ ဢၼ်တီႈၵူၼ်းမိူင်းဢွၵ်ႇမႃးလၢတ်ႈသမ်ႉၼႄဝႃႈ ၵူၼ်းမိူင်းၼၼ်ႉ ပဵၼ်ၵူၼ်းယၢၵ်ႈ ၼႂ်းၵႄႈၵၢင်တပ်ႉသိုၵ်းတင်းသွင်ၽၢႆႇ ဢမ်ႇၶဝ်ႈႁူမ်ႈၵၼ်လႆႈ။ ဢၼ်ၼႆႉ ပၢႆးဝူၼ်ႉၸိူဝ်းၼႆႉ တေလႆႈဝႃႈ ပဵၼ်ပၢႆးဝူၼ်ႉတပ်ႉသိုၵ်း ပဵၼ်ပၢႆးဝူၼ်ႉဢၼ်ၵတ်ႉၶႅၼ်ႇ ၽူႈဢွၼ်ႁူဝ်တပ်ႉသိုၵ်းႁႃႉ ဢမ်ႇၼၼ် ပဵၼ်ၵူၼ်းလႅတ်းလူင် ဢၼ်ယၢမ်ႈယိပ်းၵွင်ႈမႃးသေ ဢမ်ႇႁူႉလိၵ်ႈလၢႆးပၢႆးပေႇႁႃႉၼႆ ၶႃႈႁဝ်းၶႂ်ႈထၢမ်တူၺ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႂ်းပိူင်ပဵၼ်ဢၼ်သူၸဝ်ႈ ဢၼ်ၶႃႈႁဝ်းလႆႈႁၼ်ယူႇၸိူဝ်းၼႆႉၶႃႈၼႃႇ ပေႃးပဵၼ်ၽၢႆႇၶၢဝ်ႇ SSPP ၼႆႉ ၵဝ်ၶႃႈၶဝ်ႈၵႂႃႇထတ်းတူၺ်း ဢၼ်တီႈဢၢႆႈၸၢမ်ႇ ႁႅမ်တၢႆ လုၵ်ႈပီႈလုၵ်ႈၼွင်ႉၵၼ်ၼၼ်ႉၶႃႈၼႃႇ လူလၢႆၵေႃႈႁႅမ်တၢႆၼၼ်ႉၶႃႈၼႃႇ။ ၵဝ်ၶႃႈၵႂႃႇထတ်းတူၺ်းတီႈၼၼ်ႈ ၽၢႆႇမၢၼ်ႈၼႆႉ တႅမ်ႈတၢင်ႇမႃး ပူၼ်ႉမႃး 2 ဝၼ်းယဝ်ႉၶႃႈၼႃႇ ပူၼ်ႉမႃး 2 ဝၼ်းၼႃႇ။ ၵူၺ်းၵႃႈ ၽၢႆႇတႆးၼႆႉ တိုၵ်ႉမႃးတႅမ်ႈတၢင်ႇ ၼႂ်းဝၼ်းထီႉ 27 ဢၼ်ၼႆႉၶႃႈ ၼႂ်းဝၼ်းထီႉ 27 ႁဵတ်းသင်လႄႈ ၼႂ်းဝၼ်းထီႉ 27 ၵဝ်ၶႃႈ ၸၢႆးဝၼ်း ဢွၵ်ႇၶၢဝ်ႇၵႂႃႇယဝ်ႉ ဝႃႈလႃႈၵေႃႈ SSPP ၶဝ်တိုၵ်ႉတိုၼ်ႇဝႆႉႁိုဝ် ၽၢႆႇၶၢဝ်ႇ SSPP ၶဝ် ဢမ်ႇပေႃးႁူႉပွင်ႇၵႂၢမ်းတႆးႁိုဝ် ဢမ်ႇပေႃးၸႅင်ႈလႅင်းလွင်ႈၽၢႆႇလိၵ်ႈတႆးႁိုဝ်ၼႆ ၵဝ်ၶႃႈဢမ်ႇႁူႉ။ ဝႃႈလႃႈၵေႃႈ ၵူၼ်းတႅမ်ႈတၢင်ႇၶၢဝ်ႇၽၢႆႇတႆး ဢၼ်ပဵၼ်ယူႇၼႂ်းမုၵ်ႉၸုမ်း SSPP ဢိၼ်ႇၾူဝ်ႇ ၶဝ်ၶႃႈ ပႆႇတၼ်းႁႃႉ ဢွၵ်ႇတႃႈဢွၵ်ႇတၢင်းၵႂႃႇယူႇႁႃႉၼႆ ၶႃႈၵေႃႈဢမ်ႇႁူႉၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႃႇ လွင်ႈတၢင်းၸိူဝ်းၼႆႉ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်လၢတ်ႈဢွၵ်ႇမႃးလႄႈ တႅမ်ႈတၢင်ႇၽၢႆႇတႆးၸိူဝ်းၼႆႉ ဢမ်ႇမီးဢၼ်လႂ်တီႈပဵၼ်လွင်ႈတႄႉသေဢၼ် ဢမ်ႇမီးဢၼ်လႂ်ပဵၼ်လွင်ႈလီ ဢဝ်မႃးဝူၼ်ႉလႄႈ သဵၼ်ႈၸႃး ဢၼ်ဝႃႈ SSPP ႁဵတ်းလီၼၼ်ႉ ဢမ်ႇမီးသေတီႈ။ ဢၼ်ဝႃႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ၵႂႃႇၸွႆႈၽၵ်းၵႃႇၵူၼ်းမိူင်းယူဝ်းယူဝ်း ဢမ်ႇၸႂ်ႈၶႃႈ။ ၵႂႃႇၸွႆႈထႅမ်ၵူၼ်းမိူင်း ဢၼ်ဝႃႈၼၼ်ႉ ဢဝ်ၸိုဝ်ႈသဵင်မၼ်းၵူၺ်းၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈၸႄႈဝဵင်း လုၵ်ႈမေးမၼ်းယူႇၼႂ်းဝၢၼ်ႈၼႆႉၵေႃႈ လႆႈဝႃႈ ၵႂႃႇၸွႆႈၸဝ်ႈၸႄႈဝဵင်း ၸဝ်ႈၸႄႈဝဵင်းၵေႃႉၼႆႉ ၵေႃႉၼႆႉ ၵေႃႉၼႆႉ လူဝ်ႇၵူၼ်းၼေႃႈ လူဝ်ႇပၢတ်ႇၶဝ်ႈ လူဝ်ႇပေႃႉၶဝ်ႈ ဢၼ်ၼၼ်ႉ ဢဝ်ၵူၼ်းၵႂႃႇၸွႆႈလႄႈ ပေႃးဢဝ်ၵူၼ်းၵႂႃႇၸွႆႈၵမ်းၼႆႉ လၢတ်ႈဝႃႈ ၼႂ်းၵူၼ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၵႂႃႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းဢိူဝ်ႈၼႆ ပေႃးထွမ်ႇတူၺ်းႁၢင်ႈလီၶဝ် ၵူၺ်းၵႃႈ ပေႃးၸွမ်းတူၺ်းလွင်ႈတႄႉ ဢမ်ႇၸႂ်ႈမိူၼ်ၸိူင်ႉၼင်ႇၵႂၢမ်းလၢတ်ႈၶႃႈလူး၊ ဢမ်ႇၸႂ်ႈမိူၼ်ၸိူင်ႉၼင်ႇတၢင်ႇၶၢဝ်ႇမႃးၶႃႈလူး။ ဢၼ်ၼႆႉ တေၵႄႈတူဝ် တေလၢတ်ႈဢွၵ်ႇမႃးသပ်းလႅင်းၼႄၵူၼ်းမိူင်းၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ႁႂ်ႈၽေႃႇၼမ်ႉၼႄတူဝ်ဢိတ်းၼိုင်ႈၶႃႈၼႃႇ၊ ႁႂ်ႈၽေႃႇၼမ်ႉၼႄတူဝ် ႁႂ်ႈပဵၼ်ပၵ်းပိူင်ဢၼ်တီႈဝႃႈ ၸီးၵၢၼ်းၶုမ်ႇမိဝ်ႇၼိတ်ႉႁႃႉ။ ပေႃးဝႃႈၸီးၵၢၼ်းၶုမ်ႇမိဝ်ႇၼိတ်ႉၼႆ ပေႃးပဵၼ်ၽူႈပူၼ်ႉပႅၼ် မိူၼ်ၸိူင်ႉၼင်ႇဝႃႈ ၽူႈပူၼ်ႉပႅၼ်ၼႆႉ မိူၼ်ၸိူင်ႉၼင်ႇဝႃႈ မၢၼ်ႈဝႃႉ ဢၼ်ၶၢၵ်ႈၼႃႈတီႈၵႂႃႇၸိူဝ်းၼၼ်ႉ ပဵၼ်ၽူႈပူၼ်ႉပႅၼ်ၶႃႈ။ ဢမ်ႇၸႂ်ႈၵူၼ်းမိူင်း ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇ ဢၼ်ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်တပ်ႉသိုၵ်း ဢမ်ႇၸႂ်ႈၶႃႈ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇ လွင်ႈပူၼ်ႉပႅၼ် ပဵၼ်တပ်ႉသိုၵ်းၼိုင်ႈလုၵ်ႈ ဢၼ်ဝႃႈၼႆႉ ၸႂ်ႉလိၵ်ႈၸီးၵၢၼ်းၶုမ်ႇမိဝ်ႇၼိတ်ႉၵေႃႈလီ ၵူၺ်းၵႃႈ ၽၢႆႇသိုၵ်းဝႃႉၶဝ်ၼႆႉ ၼႂ်းၼႃႈတီႈၶဝ်ဢုပ်ႉပိူင်ႇ ၵူၼ်းမိူင်းတုၵ်ႉၶ ၵိၼ်းၸႂ်ၼႃႇၶႃႈ။ ၵူၺ်းၵႃႈ ဢၼ်ပဵၼ်လုၵ်ႈမေး လုၵ်ႈလၢင်းၼၢင်းမေးၶဝ်ၼၼ်ႉ ဢၼ်ပဵၼ်မေးၸဝ်ႈမေးၶုၼ်ၼၼ်ႉ ၵျေႃႇၶႃႈ။ ၵူၺ်းၵႃႈ ဢၼ်ပဵၼ်ၽၵ်းၵႃႇၵူၼ်းမိူင်း ဢၼ်လုၵ်ႈလၢင်းၵၢင်တဝ်ႈၶဝ် ၵႂႃႇႁဵတ်းသိုၵ်းႁေ ၵႂႃႇသွၼ်ၵၢၼ်သိုၵ်းယူႇၼၼ်ႉ တုၵ်ႉၶၶႃႈၼႃႇ တုၵ်ႉၶၶႃႈ။ ၵွပ်ႈပိူဝ်ႈၼႆလႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၵတ်ႉၶႅၼ်ႇလႄႈ ဢွၵ်ႇမႃးလၢတ်ႈ။ ပိူင်ပဵၼ်ၼႂ်းပိုၼ်ႉတီႈဢၼ်ၼၼ်ႉၼႆ သူၸဝ်ႈ ဢၼ်ပဵၼ်ၽၢႆႇၶၢဝ်ႇသူၸဝ်ႈ ဝႃႈယူႇႁူမ်ႈၵၼ်တင်းမၢၼ်ႈ ယူႇႁူမ်ႈၵၼ်လႆႈၵူႈၸၢဝ်းၶိူဝ်း တၢင်ႇလူင်းၶႃႈလႄႈ။ ဢၼ်ၵူၼ်းၸၢဝ်းၶိူဝ်းပေႉၵိၼ်တႆးႁဝ်း ဢၼ်ၵူၼ်းၸၢဝ်းၶိူဝ်းၶီႇၼဵၵ်းတဵၵ်းတဵင်တႆးႁဝ်း ဢၼ်ၼၼ်ႉတႅမ်ႈတၢင်ႇလူင်းၶႃႈလႄႈ။ ဝႃႈလႃႈၵေႃႈ ဢမ်ႇလိူဝ်လႆႈၸဝ်ႈဢႃႇၼႃႇ ၸဝ်ႈဢႃႇၼႃႇ ဢမ်ႇပၼ်လွင်ႈလွတ်ႈလႅဝ်းႁေ ဢမ်ႇႁတ်းတႅမ်ႈတၢင်ႇၶႃႈ။ ဝႃႈလႃႈၵေႃႈ လွင်ႈတႅမ်ႈတၢင်ႇၶၢဝ်ႇၼႆႉ တေလႆႈၸဵၼ်းၸႃး တေလႆႈတူၺ်းၼႃႈ ၵူၼ်းၸၢဝ်းၶိူဝ်းဢွၼ်ႇၶဝ် ဢၼ်တေၵႂႃႇတုမ်ႉတိူဝ်ႉႁေ ၸႃႉဢၼ်ပဵၼ်တႆးႁဝ်းၶႃႈၼႆႉ တုမ်ႉတိူဝ်ႉတၢႆၵႂႃႇၵေႃႈယဝ်ႉမၼ်းၶႃႈႁႃႉ။ ဢၼ်ၼႆႉၶႃႈ လီလႆႈထတ်းတူၺ်းတႄႉတႄႉၶႃႈၼႆႉ ပိူင်ပဵၼ်ၵူၼ်းမိူင်းတႆး ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈဝႃႈ ၸုမ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ တေဢမ်ႇပၼ်ၵႂႃႇ သုၵ်ႉယုင်ႈၸွမ်း ၸုမ်းယိပ်းၵွင်ႈၵၢင်ႇၸုမ်းလႂ် ၵွပ်ႈသင်ပိူၼ်ႈလူဝ်ႇဝႆႉၸႂ်ၶႃႈ။ ၼႂ်းမိူင်းၶႄႇ ဢၼ်လူင်ပွင်ၸိုင်ႈၶႄႇ မွပ်ႈဢၢပ်ႈပၼ်မိူင်းမၢၼ်ႈဝႃႈ ၼႂ်းမိူင်းမၢၼ်ႈၼႆႉ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ တေဢမ်ႇပၼ်ၵူၼ်းယူႇၼွၵ်ႈမိူင်း ဢၼ်တႃႇတေတေႃႇသူႈဝႄႈ မႅင်ႇယႅၵ်ႈလိၼ်လႅင် ဢၼ်ဝႃႈၼၼ်ႉ လူင်ပွင်ၸိုင်ႈၶႄႇမၼ်းလႅတ်းၼႃႇယဝ်ႉၼႄႇ။ မၼ်းမႃးဢုပ်ႉပိူင်ႇ မၼ်းမႃးၵဝ်းယူႇၼႂ်းမိူင်းႁူမ်ႈတုမ်ၼၼ်ႉ မၼ်းဢဝ်ၸီးၵၢၼ်မိူင်းၶႄႇၶဝ်မႃးၸႂ်ႉယူႇၼႂ်းမိူင်းႁူမ်ႈတုမ်ၼၼ်ႉ မၼ်းၶႅၼ်းပဵၼ်ၽူႈပူၼ်ႉပႅၼ်ၶႃႈ ပေႃးႁဝ်းၶႃႈမႃးလၢတ်ႈတႄႉတႄႉၼႃႇ ၶႄႇၼၼ်ႉမၼ်းပဵၼ်ၽူႈပူၼ်ႉပႅၼ်ၵွၼ်ႇၶဝ်ၼၼ်ႉ။ ဢမ်ႇၸႂ်ႈဝႃႈမၼ်းဢုပ်ႉပိူင်ႇၼႂ်းမိူင်းၶႄႇဢေႃႈ ၵူၼ်းၼႂ်းမိူင်းႁူမ်ႈတုမ်မၢၼ်ႈ ဢၼ်ယူႇၼႂ်းမိူင်းႁူမ်ႈတုမ်မၢၼ်ႈ ၵူႈၸၢဝ်းၶိူဝ်းၼၼ်ႉ ပိူၼ်ႈၵႂႃႇၵဝ်းၼႂ်းမိူင်းၶႄႇၶဝ်လူး။ ႁဵတ်းသင်လႄႈ လူင်ပွင်ၸိုင်ႈၶႄႇ ဢဝ်ဢႃႇၼႃႇမၼ်းမႃးမွပ်ႈဢၢပ်ႈပၼ်မိၼ်းဢွင်ႇလၢႆႇ တႃႇတေၽဵဝ်ႈမူၺ်ႉၵူၼ်းဢၼ်ႁၼ်ပိူင်ႈ ဢၼ်ႁၼ်တၢင်ႇ ဢၼ်ဢမ်ႇၶႂ်ႈယူႇတႂ်ႈဢႃႇၼႃႇသိုၵ်းမၢၼ်ႈၼၼ်ႉ မၼ်းတေၸွႆႈၸတ်းၵၢၼ် မၼ်းတေၸွႆႈၽဵဝ်ႈမူၺ်ႉပၼ်ဢၼ်ဝႃႈၼၼ်ႉ။ ပေႃးပိူၼ်ႈၵႂႃႇႁဵတ်းၼၼ်တင်းမိူင်းၶႄႇ ၸွင်ႇမၼ်းသမ်ႉတေလီၸႂ်ၶႃႈၼႄႇ။ ဢၼ်ၼႆႉၶႃႈ မၼ်းပဵၼ်ၸိူင်ႉၼႆၶႃႈ။ ၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆ ၶႄႇၼႆႉမၼ်းပဵၼ်ၵူၼ်းယႃႉၶႃႈ ၵူၼ်းမေႃယႃႉမေႃၵဝ်း။ မၼ်းႁၼ်ပုၼ်ႈသုၼ်ႇတူဝ်မၼ်းပဵၼ်ယႂ်ႇၵူၺ်း ပေႃးမၼ်းလႆႈၵိၼ်ယဝ်ႉ ပေႃးမၼ်းလႆႈပၢႆးမၢၵ်ႈမီးမၼ်းယဝ်ႉ မၼ်းတိုၼ်းတူၺ်းႁၼ်ၽႂ်ၶႃႈၼႃႇ။ ပီႈၼွင်ႉၶဝ်ယုမ်ႇလႄႈ ဢမ်ႇယုမ်ႇၼႆၵေႃႈ ၵဝ်ၶႃႈၸႂ်ဝႃႈ ဢမ်ႇၸၢင်ႈဝႃႈႁၢင်ႈႁၼ်ယူႇၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ပေႃးၽူၼ် ပေႃးဢၼ်တီႈလူဝ်ႇလႆႈလႄႈဢမ်ႇလႆႈၼႆႉ မိူၼ်ၸိူင်ႉၼင်ႇ သိုၵ်းၶၢင် သိုၵ်းလွႆ ဢမ်ႇထွမ်ႇၵႂၢမ်းၶႄႇ မၼ်းၵေႃႈတိုၼ်းတေဢမ်ႇမီးလႆႈမႄႈၼႃႈတီႈ မၼ်းၵေႃႈတိုၼ်းတေလႆႈၼႃႈတီႈၵႅပ်ႈၵႅပ်ႈဢၼ် ပိူၼ်ႈတိုၼ်းတေမိပ်ႇငႅတ်ႈၵႂႃႇႁဵတ်းၼႆ။ ၵွပ်ႈသင်လႄႈ မိၼ်းဢွင်ႇလၢႆႇ ၵႂႃႇပိုင်ႈဢိင်ၶႄႇယူႇတိၵ်းတိၵ်းလႃႇၼႆ ၵူႈမိူင်းမိူင်းၼႆႉ ပိူၼ်ႈႁၼ်လီမၼ်းဢဝ်လူး။ မၼ်းပဵၼ်ၸွမ်သိုၵ်းဢႃႇၼႃႇ မၼ်းပဵၼ်ၸွမ်သိုၵ်းဢၼ်တီႈမိူၵ်ႈလိူင်ႇ ႁဵတ်းလွင်ႈမိူၵ်ႈလိူင်ႇလႄႈ ႁဵတ်းလွင်ႈႁူႉႁၢႆႉ တေႃႇပေႃႈမႄႈပီႈၼွင်ႉၵူၼ်းမိူင်း ၵူႈၸၢဝ်းၶိူဝ်း။ ဢၼ်တႄႇဢဝ်မိူဝ်ႈမၼ်းယိုတ်းဢႃႇၼႃႇ တေႃႇထိုင်ၼႂ်းဝၼ်းမိူဝ်ႈၼႆႉၼႆႉ ဢၼ်မၼ်းလႆႈဢဝ်ၵူၼ်းလူႉတၢႆၵႂႃႇၼၼ်ႉ ၼပ်ႉႁူဝ်မိုၼ်ႇၵေႃႉမၼ်း။ ၵမ်းၼႆႉ ဢၼ်ပႂ်ႉႁပ်ႉလႄႈ ဢၼ်ပႂ်ႉဢဝ်လွၵ်းလၢႆးပၢႆးမၢၵ်ႈမီးတီႈမၼ်းယူႇၼၼ်ႉ ၵိုတ်းမိူင်းၶႄႇ မိူင်းၶႄႇလႄႈ မိူင်းရတ်ႉသျႃးၼၼ်ႉၵူၺ်း။ ၵမ်းၼႆႉ မိူင်းၶႄႇ တႃႇတေႁႂ်ႈမၼ်းသၢၼ်ၶတ်း တႃႇတေဢမ်ႇပၼ်ရတ်ႉသျႃးၶဝ်ႈမႃးၵဵဝ်ႇၶွင်ႈၼႂ်းၸွမ်း လွၵ်းလၢႆးႁႃပၢႆးမၢၵ်ႈမီးၼႂ်းမိူင်းႁူမ်ႈတုမ်မၢၼ်ႈ ဢၼ်ပၢႆးမၢၵ်ႈမီးဢၼ်တီႈဝႃႉ ၶႄႇ မၢၼ်ႈ ၶဝ်ႁူမ်ႈၵၼ်တႃႇတေဢဝ် ရႄႈထၢတ်ႈႁႃယၢပ်ႇ ရႄႈထၢတ်ႈႁႃယၢပ်ႇ ဢၼ်တီႈတၢင်ႇမိူင်းပိူၼ်ႈမီးလႄႈ မႃးမီးယူႇၼႂ်းမိူင်းတႆးႁဝ်းၶႃႈၼႆႉ ၼင်ႇႁိုဝ်မၢၼ်ႈၼၼ်ႉတေဢဝ်ရတ်ႉသျႃးၼႆႉဢွၵ်ႇၵႂႃႇ ၸုမ်းသိုၵ်းၶႄႇၶဝ်ၼႆႉ ၸင်ႇလႆႈၸၼ်ဢဝ် ယွႆးမိၼ်းဢွင်ႇလၢႆႇၼႆႉ ၶဝ်ႈၵႂႃႇဢုပ်ႇဝႆႉ တေပၼ်တၢင်းႁၼ်ထိုင် ၵမ်းၼႆႉ ရတ်ႉသျႃးၼႆႉ တိုၼ်းတေလႆႈထွႆဢွၵ်ႇ။ ဢၼ်ၼႆႉ ပၢႆးမၢၵ်ႈမီးမိူင်းၶႄႇ လုမ်းလုမ်းယဝ်ႉၶႃႈ။ ပေႃးဝႃႈ ၶႄႇၼႆႉ ယိပ်းလႆႈၶူၼ်ႁူဝ်မိၼ်းဢွင်ႇလၢႆႇလႄႈ ယိပ်းလႆႈၶူၼ်ႁူဝ် ဝူၺ်ႇသဵဝ်ႇၵၢင်ႇၼႆႉ ပေႃးၼႆ ဢၼ်ၼႆႉ သွင်ႁူဝ်ၼႆႉၵူၺ်း လီသေပိူၼ်ႈမူတ်းဢႃႈ ၼႂ်းမိူင်းႁူမ်ႈတုမ်။ ပေႃးယိပ်းလႆႈသွင်ႁူဝ်ၼႆႉၵေႃႈယဝ်ႉၶႃႈ ၽၢႆႇတၢင်းႁွင်ႇၵေႃႈ မၼ်းပေႃးလႆႈဢုပ်ႉပိူင်ႇမူတ်းယဝ်ႉၼႃႇ။ ၼႂ်းမိူင်းပွတ်းတႂ်ႈပွတ်းၵၢင်ၵေႃႈ သမ်ႉပေႃးၸွတ်ႇတူဝ်ႈၵႂႃႇသေၼႃႇ ၵူၼ်းၶွင်ဝူၺ်ႇသဵဝ်ႇၵၢင်ႇႁိုဝ် ၵူၼ်း ၸုမ်းသိုၵ်းဝႃႉၶဝ် ၸွတ်ႇတူဝ်ႈၵႂႃႇမူတ်းၶႃႈလူး။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူႈမိူင်းမိူင်း ၵူႈ ဢၼ်တီႈတူၵ်းယူႇၼႂ်းမိုဝ်းမၢၼ်ႈၼႆႉ ဢၼ်ပဵၼ်မိူင်းႁူမ်ႈတုမ်မၢၼ်ႈ ဢၼ်မၢၼ်ႈလွၵ်ႇလႅၼ်ပႅတ်ႈဢဝ်ၵႂႃႇၼၼ်ႉၼႆႉ သမ်ႉမီးထႅင်ႈလၢႆမိူင်း။ ဢၼ်တီႈမၢၼ်ႈၸုင်ၸၼ်လႆႈ ၸဵမ်ပျီႇသူႉၸိတ်ႉ သိုၵ်းမၢၼ်ႈ မၼ်းၵေႃႈၸွတ်ႇတူဝ်ႈၵႂႃႇထႅင်ႈၵၼ်လူး။ ၵမ်းၼႆႉ ပေႃးယိပ်းလႆႈႁူဝ်ၶဝ်ၸိူဝ်းၼႆႉၼႆႉ မႃး မိူၼ်ၸိူင်ႉၼင်ႇဝႃႉၵေႃႈ ငမ်ၶူၼ်ႁူဝ် ၵူၼ်းလူင်သိုၵ်းၶူဝ်းၶဵဝ်ဝႆႉ၊ မိူၼ်ၸိူင်ႉၼင်ႇမၢင်ၵေႃႈ ငမ်ၶူၼ်ႁူဝ်ၸုမ်းပျီႇသူႉၸိတ်ႉဝႆႉ။ ဢၼ်ၼႆႉၶႃႈၼႃႇ ႁဝ်းၶႃႈတေႁဵတ်းၸိူင်ႉႁိုဝ် ႁႂ်ႈမၼ်းပူၼ်ႉလွတ်ႈဢွၵ်ႇတႂ်ႈၶီႈၶႃႈလူင်ၸိူဝ်းၼႆႉ။ ပေႃးဝႃႈသိုၵ်းတႆးႁဝ်းၶႃႈ တိုၵ်ႉယွမ်းႁဵတ်းၶီႈၶႃႈပိူၼ်ႈယူႇႁဵတ်းၼႆ တႃႇဝႃႈတႆးႁဝ်းၶႃႈတေၶိုၼ်ႈယႂ်ႇႁိူဝ်ႈႁိူင်း တႃႇမိူင်းတႆးႁဝ်းၶႃႈတေၵတ်းယဵၼ် တႃႇမိူင်းတႆးႁဝ်းၶႃႈတေလွတ်ႈၽေးၶဵၼ်ၼၼ်ႉ ဢမ်ႇမီးၶႃႈ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးယဝ်ႉၶႃႈၼႃႇ ဢမ်ႇမီးယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်လုၵ်ႉၽိုၼ်ႉတႆး ဢမ်ႇထိုင်လႆႈၼႆႉ ဢမ်ႇၸႂ်ႈယွၼ်ႉၵူၼ်းမိူင်းၶႃႈ။ ပဵၼ်ယွၼ်ႉၸုမ်းယိပ်းၵွင်ႈၵၢင်ႇ ဢမ်ႇႁူႉၽၢႆႇႁူႉဝင်းလႄႈ ဢဝ်ၵွင်ႈၵၢင်ႇၼၼ်ႉ ႁဵတ်းမဵတ်ႉၶဝ်ႈဝၢၼ်ႇတူဝ်ၸဝ်ႈၵဝ်ႇႁေ ႁႃလဵင်ႉတွင်ႉ ႁႃလဵင်ႉၼႃႈႁိူၼ်းတူဝ်ၸဝ်ႈၵဝ်ႇၼၼ်ႉၵူၺ်း။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈ။ ၼႂ်းၶူင်းၵၢၼ် ၼႂ်းဢၼ်ၶႄႇၶဝ်တေမႃးလူင်းတိုၼ်းလၢင်းယူႇၼႆႉ ၼႂ်းမိူင်းမၢၼ်ႈၼႆႉ ဢမ်ႇၼမ်တၢၼ်ႇမိူင်းတႆးၶႃႈ။ ပေႃးဝႃႈၼႂ်းမိူင်းတႆးၼႆႉ ဢၼ်ၶဝ်တေမႃးလူင်းတိုၼ်းလၢင်းၼႆႉ ၽၢႆလူင်ၼမ်ႉၶူင်းဝႃႈ ၽၢႆမႄႈၼမ်ႉၵူႈသၢႆသၢႆဝႃႈ။ ၵမ်းၼႆႉ ဢၼ်တေမႃးဢဝ်ၽႅၼ်ႇလိၼ်လႄႈ တေမႃးဢဝ်ၵူၼ်းမိူင်းၶႄႇၶဝ်မႃးႁဵတ်းသူၼ် ႁဵတ်းႁႂ်ႈ တီႈဢၼ်မီးသူၼ်ၵဝ်ႇ ႁႆႈၵဝ်ႇ လဝ်ႇႁၢမ်း ၼႃးႁၢမ်းၸိူဝ်းၼၼ်ႉ ပိူၼ်ႈတေဢဝ်ၵူၼ်းမိူင်းၶႄႇ ပိူၼ်ႈမႃးပၵ်းႁႂ်ႈႁဵတ်းၵႂႃႇတႄႉတႄႉၶႃႈ။ ႁဵတ်းသင်လႄႈ မိူင်းတႆးပွတ်းႁွင်ႇၼႆႉ ႁဝ်းတေသုမ်းပၼ်ပိူၼ်ႈမူတ်းမူတ်းယဝ်ႉၼႃႇ။ ၵွပ်ႈသင်လႄႈ ႁဝ်းသုမ်းပၼ်ပိူၼ်ႈမူတ်းမူတ်းၶႃႈ။ ၼိုင်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ မိူင်းတႆးပွတ်းႁွင်ႇဢၼ် လႆႈဝႃႈ ၼႂ်း 100% ၼၼ်ႉ 50% ၼၼ်ႉ ပၢႆႈၵႂႃႇၶႃႈ။ ပၢႆႈယွၼ်ႉသင် ပၢႆႈယွၼ်ႉသိုၵ်းမိူၵ်ႈၶႃႈၼႃႇ ပၢႆႈယွၼ်ႉသိုၵ်းမိူၵ်ႈ။ ဢမ်ႇၸႂ်ႈဝႃႈ ဢိုပ်းယၢၵ်ႇပၢၵ်ႇႁႅင်ႈၼႃႇလႄႈ ပၢႆႈ ဢမ်ႇၸႂ်ႈ။ ပၢႆႈယွၼ်ႉဢၢႆႈယိပ်းၵွင်ႈၵၢင်ႇ ၸၢဝ်းၶိူဝ်းၸိူဝ်းၼႆႉႁေ ပေႉၵိၼ်လႄႈ ဢမ်ႇၶၢမ်ႇလႆႈ ဢမ်ႇၸၢင်ႈႁဵတ်းႁိုဝ် မီးလုၵ်ႈဢမ်ႇၶႂ်ႈပၼ်လုၵ်ႈၵႂႃႇႁဵတ်းသိုၵ်းၵေႃႈ ၵႃႈလႆႈပၢႆႈဢႃႈ ၼႃႇ။ ၼႂ်းဝၼ်းမိူဝ်ႈၼႆႉ ၼႂ်းမိူင်းတႆးပွတ်းႁွင်ႇ တေဢဝ်ပွတ်းၵၢင်ၶိုၼ်ႈမိူင်းပွတ်းႁွင်ႇၼႆႉ ပိူၼ်ႈတေၸၼ်ဢဝ်ၵူၼ်းမိူင်းၶႄႇၼၼ်ႉမႃးႁဵတ်းတီႈလႂ် ပိူၼ်ႈမီးလွၵ်းလၢႆးမၼ်းၼႃႇ တီႈၼႆႈမီးသင် ၵႆၼႆႈမီးသင် ၵႆၼႆႈမီးသင် ပိူၼ်ႈႁၢင်ႈၽႅၼ်တီႈဝႆႉမူတ်း။ ၵူၺ်းၵႃႈ သိုၵ်းတႆးႁဝ်းၶႃႈ ဢၼ်ပဵၼ်သိုၵ်းၶူဝ်းၶဵဝ် ၸွင်ႇယၢမ်ႈဝူၼ်ႉၶႃႈႁႃႉ ပိူၼ်ႈတူၺ်းလၢဝ်ထဵမ် တီႈလႂ်လီ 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 ပိူၼ်ႈတေဢဝ်ၵူၼ်းပိူၼ်ႈမႃးပၵ်းပၵ်းပၵ်းႁႂ်ႈ ႁိူၼ်းတႆးႁဝ်းၶႃႈ ဢၼ်ဢမ်ႇမီးၵူၼ်းယူႇၼၼ်ႉၵေႃႈ တေပဵၼ်ႁိူၼ်းၸၢဝ်းၶိူဝ်းပိူၼ်ႈၵႂႃႇပႅတ်ႈယဝ်ႉၼႃႇ။ ယုမ်ႇႁႃႉ ဢမ်ႇယုမ်ႇၼႆ ပႂ်ႉတူၺ်းၶႃႈ ဢမ်ႇႁိုင်သင်ၼႆ။ ၵဝ်ၶႃႈတေမႃးပၼ်ထွမ်ႇဢိတ်းၼိုင်ႈၶႃႈ လွင်ႈၼႆႉ ထွမ်ႇတူၺ်းလီလီၶႃႈၼႃႇ။ လီဢေးလူႁႃႉ ဢမ်ႇလီဢေးလူ လီၸႂ်လမ်ႁႃႉ လီၶေႃးၶူမ် ထွမ်ႇတူၺ်းၵႃႈၼႆႉၶႃႈ။ လႆႈၵိၼ်ၶဝ်ႈၼႃႇ။ ထၢမ်မႄႈသမ်ႉလႄႈ ဝၢႆႇၾၢႆႇမၼ်းႁၢႆပႆဝႃႈ။ သႃႇထု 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 သႃႇထု။ ယူႇၵျွၵ်ႉမႄးၼေႃႈ။ ဢေႃႈ မႄး။ ႁဵတ်းသင်လႄႈ ပၢႆႈမႃး ပိူၼ်ႈသုၵ်ႉသၵ်ႉဢႃႈ။ ဢိူဝ်ႈ သုၵ်ႉသၵ်ႉ သုၵ်ႉသၵ်ႉ ပိူၼ်ႈၵဵပ်းၵူၼ်းသိုၵ်းဢႃႈ။ ဢေႃႈ ၵဵပ်းၵူၼ်းသိုၵ်း။ ဢိူဝ်ႈ သိုၵ်းလွႆ သိုၵ်းပလွင်ၼၼ်ႉဢဝ်။ ဢေႃႈ သိုၵ်းလွႆ သိုၵ်းပလွင်ဢဝ် ၵဵပ်းႁဝ်းၵႂႃႇႁဵတ်းသိုၵ်းၸိူင်ႉၼႆၼေႃႈ။ ဢေႃႈ လႆႈပၢႆႈမႃးတႃႈၶီႈလဵၵ်းၼေႃႈ။ ဢေႃႈ ဢေႃႈ ဢဝ်ၽူႈယိင်းၵေႃႈဢဝ် ဢဝ်ၽူႈၸၢႆးၵေႃႈဢဝ်ဢႃႈ။ ဢေႃႈ လႄႈပၢႆႈႁိူၼ်းမႃး ႁိူၼ်းၼၼ်ႉ ၽႂ်ယူႇလႃႇ။ ဢိူဝ်ႈ ႁိူၼ်းၼၼ်ႉ မီးၽႂ်ယူႇၶႃႈ။ ဢေႃႈ တီႈလိၼ်မႃး ႁိူၼ်းႁဝ်းၵေႃႈ မီးဝႆႉတီႈၵျွၵ်ႉမႄးမၼ်းၼႃႇၼေႃႈ။ ဢေႃႈ ၸဝ်ႈ ၵျွၵ်ႉမႄး။ ယူႇတီႈလႂ်။ ယူႇၵျွၵ်ႉမႄးၶႃႈ။ ၵျွၵ်ႉမႄး။ ဢေႃႈ ပၢႆႈမႃးၶႃႈ။ ၸိုဝ်ႈသင်ၼႆႉ ၸိုဝ်ႈသင်။ ၸိုဝ်ႈၸွမ်ႁၢၼ်ၶႃႈ။ ၸွမ်ႁၢၼ်။ ဢေႃႈ ပဵၼ်ၸၢႆးဢေႃႈ။ မႃးယူႇတႃႈၶီႈလဵၵ်းဢႃႈ ယူႇတီႈလႂ်။ ႁဝ်းပၢႆႈမႃးတီႈတႃႈၶီႈလဵၵ်းၼႆႉၶႃႈ။ ယူႇတီႈလႂ် တႃႈၶီႈလဵၵ်း။ ပဵၼ်မႄႈတီႈယူႇၶႃႈ။ မႄႈတီႈယူႇ။ ဢေႃႈ လႄႈၵႂႃႇၼွၼ်းတီႈလႂ်လႃႇ။ ဢေႃႈ မႄႈတီႈၼၼ်ႈၼႆႉ။ ဢဝ်သိုၵ်းၵႂႃႇမႃးမိူဝ်ႈၼႆႉဢႃႈ။ ဢေႃႈ ဢၼ်ၼႆႉၶူဝ်းၼႆႉၼေႃႈ။ ဢေႃႈ လုၵ်ႈဢွၼ်ႇၶႃႈ သွင်ၵေႃႉ လုၵ်ႈ မႃးၵၼ်လၢႆၵေႃႉဢႃႈ။ မႃးႁႃႈၵေႃႉၶႃႈ။ ဢေႃႈ လုၵ်ႉၵျွၵ်ႉမႄးမႃး။ ဢေႃႈ ဢေႃႈ ပၢႆႈမႃး။ ၼင်ႈလူတ်ႉသင်မႃး။ ၼင်ႈလူတ်ႉသင်မႃး ယၢင်ႈမႃးဢေႃႈ။ မႃးၸႂ်ႉလုၵ်ႉၵျွၵ်ႉမႄးမႃး တႃႈၶီႈလဵၵ်းဢႃႈ။ 15 ဝၼ်းၼေႃႈ။ ယၢင်ႈမႃး 15 ဝၼ်း။ ဢေႃႈ မႃးၸႂ်ႉၵႃႈ။ ၸႂ်ႉၶႃႈ မီးငိုၼ်းၵႃႈၵႃႈၶႃႈၼႃႇ။ လုၵ်ႉၵျွၵ်ႉမႄးၼႆႉ ယၢင်ႈမႃးတႃႈၶီႈလဵၵ်းၼႆႉ 15 ဝၼ်းၵူၺ်း။ မႃးတႄႉတႄႉ မၼ်းတင်ႈမႃးတႄႉ။ မႃးၵၼ်ႁႃႈၵေႃႉ။ ဢေႃႈ ၼႆႉၶူဝ်းသူဢႃႈၼႆႉ။ ဢေႃႈ ၸဝ်ႈ ၶဝ်ႈၵိၼ်ၼမ်ႉၵိၼ်။ ၵျွၵ်ႉမႄးယူႇဝၢၼ်ႈလႂ်ဢႃႈ။ ၵျွၵ်ႉမႄး တၢင်းတေႃႉသင်။ ႁႃး။ တေႃႉသင်။ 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 လႄႈ ပေႃႈၸၢႆးလူးၼႆႉ။ မီးၵၢၼ် ၵၢၼ်တိုၵ်း ၵဵပ်းလူႇသလိၵ်ႈၶႃႈဝႃႈ။ ၵဵပ်းလူႇသလိၵ်ႈ။ ဢေႃႈ မီးငိုၼ်းၼႃႇၶႃႈဝႃႈ လူႇသလိၵ်ႈၶႃႈဝႃႈ။ ဢိူဝ်ႈ ၵဵပ်းလူႇသလိၵ်ႈ ဝႃႈ။ မႃးယူႇၸွမ်းတူၵ်းပီႈဢေႃႈ မိူဝ်ႈၵၼ်။ ယူႇတီႈဝတ်ႉၵၼ်လႄႈ။ ဢေႃႈၶႃႈ လႆႈထွမ်ႇငိၼ်းၵႂႃႇယဝ်ႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ပေႃးပီႈၼွင်ႉၶဝ်လႆႈႁၼ်ပုမ်ႇၽင် ႁၢၵ်ႈၽၢပ်ႈတႄႉ ၶႃႈဝႃႈ ၼမ်ႉတႃဢမ်ႇလႆၵေႃႈ ႁူဝ်ၸႂ်ၼၼ်ႉ တိုၼ်းၸဵပ်းၵႅၼ်ႇၶႃႈ။ လွင်ႈတၢင်းၸိူဝ်းၼႆႉၼႆႉ ၶႃႈၶႂ်ႈၽၢၵ်ႇထိုင် ၼႂ်းၸုမ်းၶူဝ်းၶဵဝ်ဢိတ်း မိူဝ်ႈဢၼ်တၢင်းပွတ်းတေႃႉသင် မၢင်းၵုင်း ႁိုဝ် ၶဝ်ႈၵႂႃႇတၢင်းႁူးသူၼ်ၸိူဝ်းၼႆႉ မိူဝ်ႈပၢၼ် RCSS ယူႇ ပဵၼ်ၸွမ်းႁူၺ်ႈၸွမ်းလွႆသေတႃႉ ၵူၺ်းၵႃႈပဵၼ်ဝၢၼ်ႈဢၼ်ၵတ်းယဵၼ်လႄႈႁိူဝ်ႈႁိူင်းၶႃႈၼႃႇ။ ထွမ်ႇတူၺ်းဢၼ်ၼႆႉၵေႃႈႁူႉယဝ်ႉၶႃႈ။ ၶႃႈႁဝ်းၵေႃႈဢမ်ႇလႆႈႁူႉဝႃႈ သဵၼ်ႈတႃႈသၢႆတၢင်းဢၼ်ၼႆႉ ဢၼ်ၶဝ်လၢတ်ႈမႃးၸိူဝ်းၼႆႉ လုၵ်ႉတီႈၵျွၵ်ႉမႄး ပႆၶဝ်ႈမႃးထိုင်တႃႈၶီႈလဵၵ်းၼႆႉ တႃႇၶၢဝ်းတၢင်း 15 ဝၼ်းၼႆႉ ပဵၼ်ၶၢဝ်းတၢင်းၼိုင်ႈ ပဵၼ်ၶၢဝ်းတၢင်းၶိုင်ႈလိူၼ်ယဝ်ႉၶႃႈၼေႃႈ။ ပဵၼ်ၶၢဝ်းတၢင်းၶိုင်ႈလိူၼ်ၼႆႉ တေပဵၼ်ၵႂႃႇလႆႈႁႃႉ ဢမ်ႇပဵၼ်ၵႂႃႇလႆႈၼႆ ၶႃႈႁဝ်းဢမ်ႇႁူႉ။ ၵွပ်ႈပိူဝ်ႈဝႃႈ သဵၼ်ႈတၢင်းၼႆႉ ၶႃႈႁဝ်းၵေႃႈဢမ်ႇယၢမ်ႈပႆ။ ပေႃးဝႃႈၸႂ်ႉၶၢဝ်း တီႈၵျွၵ်ႉမႄးမႃးထိုင်တႃႈၶီႈလဵၵ်း ၶၢဝ်းတၢင်း 15 ဝၼ်းၼႆႉ လႆႈဝႃႈပႆတင်းဝၼ်းတင်းၶိုၼ်းၶႃႈ။ ၶႃႈႁဝ်းဝူၼ်ႉတူၺ်းၶႃႈၼႃႈ။ ၶႃႈႁဝ်းဝူၼ်ႉတူၺ်း မၢင်တီႈမၢင်ပွတ်းၵေႃႈ တေယွၼ်းၶီႇပိူၼ်ႈ ၶီႇထူဝ်ႇၶီႇၵႃးပိူၼ်ႈယူႇဢိတ်းဢွတ်း။ ဢၼ်ၼႆႉတွင်ႈလီၶေႃးၶူမ်ၶႃႈၼႄႈ။ ပေႃးႁဝ်းလႆႈႁၼ်လႆႈထွမ်ႇၸိူင်ႉၼႆယဝ်ႉ တွင်ႈလီၸဵပ်းၸႂ်ၶႃႈၼႄႈ။ တွင်ႈမၼ်းၵႅၼ်ႇထိုင်ႁူဝ်ၸႂ်သူၸဝ်ႈၶႃႈၼႄႈ။ ၶႃႈႁဝ်းၶႂ်ႈထၢမ်ၸိူင်ႉၼႆၶႃႈ။ လုၵ်ႉဢဝ်ႁူဝ်မိူင်းတၢင်းႁွင်ႇ မႃးပွင်ႇထိုင်ႁူဝ်မိူင်းတၢင်းၸၢၼ်း ယဝ်ႉတီႈယူႇတီႈသဝ်း တီႈတေၵိၼ်တေၼွၼ်းၼၼ်ႉ တမ်ႉပႆႇမီးထႅင်ႈ။ ဢၼ်ၼႆႉ ၸုမ်းသိုၵ်းဢၼ်ဝႃႈၵတ်ႉၶႅၼ်ႇ ၸုမ်းသိုၵ်းဢၼ်ဝႃႈ ၼႃႈတီႈမိူင်းတႆးပွတ်းႁွင်ႇၼႆႉ ႁဝ်းတေဢဝ်ဢယေးမၼ်းဢိူဝ်ႈ ႁဝ်းတေဢဝ်ႁူမ်ႇလူမ်ႈပၼ်ဢိူဝ်ႈ ၼႂ်းဝၼ်းမိူဝ်ႈၼႆႉ ၵႂႃႇယူႇလႂ်ၶႃႈ။ ဢဝ်ႁူဝ်ၵႂႃႇမူၵ်းဝႆႉသုၵ်ႈ တႂ်ႈသွၵ်းတိၼ်ၽႂ်ၶႃႈ။ ပေႃးၶႃႈႁဝ်းထၢမ်ၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႈ။ ဢဝ်ႁူဝ်သူၸဝ်ႈၼၼ်ႉ ဢွၵ်ႇမႃးတႂ်ႈၽႃႇတိၼ်ပိူၼ်ႈႁေ ၶိုၼ်းမႃးမုင်ႈတူၺ်း ႁႂ်ႈပေႃးလႆႈႁၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈ။ ပိူၼ်ႈပေႉၵိၼ်တႆး ပိူၼ်ႈၼဵၵ်းႁူဝ်တႆး ၵွပ်ႈပိူဝ်ႈပိူၼ်ႈသၢင်ႈၵိၼ်တႆးၵေႃႈ ၵွပ်ႈပိူဝ်ႈဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢွၼ်ႁူဝ်ထူဝ်းၼႃႈႁဵတ်းပဵၼ်လႄႈ ၸင်ႇပဵၼ်မႃးထိုင်ၶၢဝ်းယၢမ်းမိူဝ်ႈလဵဝ်ၼႆႉဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈလၢတ်ႈၵႂႃႇၸိူင်ႉၼႆၼႆ သမ်ႉတေၽိတ်းၸႂ်ၵၼ်ၶႃႈ။ ဢမ်ႇလူဝ်ႇၽိတ်းၸႂ်ၶႃႈ လွင်ႈၼႆႉ မၼ်းပဵၼ်လွင်ႈတႄႉၶႃႈဢေႃႈ ၼႃႈ။ လွင်ႈတႄႉၼႆႉ ႁဝ်းၶႃႈပၢႆႈဢမ်ႇပူၼ်ႉလႆႈၶႃႈ။ လွင်ႈတႄႉၼႆႉ ႁဝ်းၶႃႈပၢႆႈဢမ်ႇပူၼ်ႉလႆႈၶႃႈ။ ပဵၼ်ၸိူင်ႉႁိုဝ် သူၸဝ်ႈဝူၼ်ႉဝႃႈ ၵဝ်ၶႃႈပဵၼ်ၵူၼ်းဢၼ်မေႃသႄႉၶႃႈ။ လွင်ႈတႄႉ ၵူၼ်းမိူင်းတႆးတုၵ်ႉၶၼႆႉ သူဢွၵ်ႇမႃးလၢတ်ႈၼႄဢိတ်းၶႃႈလူး။ ၽၢႆႇၶၢဝ်ႇသူၼၼ်ႉ လိူဝ်သေႁဵတ်းလွင်ႈငိုဝ်ႉငိုဝ်ႉ ႁဵတ်းလွင်ႈၵႅၵ်ႉၵႅၵ်ႉ ပႆႇမီးသင်ဢၼ်လီတွၼ်ႈတႃႇၵူၼ်းမိူင်းႁဝ်းၶႃႈသေဢိတ်းၼႃႈ။ ၶႃႈႁဝ်းတေလၢတ်ႈၼႄ ပေႃးဝႃႈပိူင်ပဵၼ်ဢၼ်တႄႉၼၼ်ႉၼႆႉ ပိူင်ပဵၼ်ဢၼ်တႄႉၼၼ်ႉ ဢွၵ်ႇမႃးလၢတ်ႈ ဢွၵ်ႇမႃးပၼ်တၢင်းႁၼ်ထိုင်ၽွင်ႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၵဝ်ၶႃႈဢွၵ်ႇမႃးလၢတ်ႈႁဵတ်းၼႆ ပီႈၼွင်ႉၽူႈပၼ်ႁႅင်းၶႃႈၸၢႆးဝၼ်း ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ၵူၺ်းယႃႇလႃႇၶႃႈၼႃႈ။ ၶႂ်ႈလႃႇၵေႃႈလႃႇၵေႃႈလႆႈၶႃႈ။ ပေႃးလႃႇမႃးတၢင်းသုၼ်ႇတူဝ်တႄႉ တေၸၢင်ႈတွပ်ႇၵၼ်ၶႃႈၼေႃႈ။ ပေႃးဝႃႈလႃႇမႃးၼႂ်းၶွမ်းမႅၼ်ႉၼႆ မၼ်းၵေႃႈဢမ်ႇမီးပရယူတ်ႇသင်။ ၶႃႈႁဝ်းတူၺ်းၵေႃႈ ၶႃႈႁဝ်းဢမ်ႇတွပ်ႇသူၸဝ်ႈၵေႃႈယဝ်ႉၶႃႈၼေႃႈ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။